ၸၼ် ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၽူႈပၼ်ႁႅင်း သျၢၼ်းရေႇတီႇဢူဝ်ႇဢွၼ်ႇလၢႆး လႄႈ မႅပ်ႉရေႇတီႇဢူဝ်ႇ FM 99 မႅၵ်ႉၵႃႇႁိူတ်ႉ ႁဝ်းၶႃႈတင်းသဵင်ႈ။ ပီႈၼွင်ႉႁဝ်းၶႃႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ၵၼ်ယူႇၶႃႈၼေႃႈ။ တႃႇဝူင်ႈၼႆႉ ႁဝ်းၶႃႈလႆႈႁၢင်ႈႁႅၼ်းၶေႃႈမုၼ်း လွင်ႈပၢင်လိူၵ်ႈတင်ႈ ၵဵဝ်ႇလူၺ်ႈလွင်ႈၶေႃႈဢၼ်ၵူၼ်းမိူင်း ထုၵ်ႇလီဢမ်ႇၼၼ် ၸၢင်ႈႁဵတ်းသၢင်ႈလႆႈ ၼႂ်းပၢင်လိူၵ်ႈတင်ႈ ဢၼ်ၸတ်းႁဵတ်းၸွမ်းၶၢဝ်းယၢမ်းၽဵၼ်ႈ မီးယူႇႁူၵ်းၶေႃႈ။ ၼိုင်ႈ ၵူၼ်းမိူင်းၸၢင်ႈဢွၵ်ႇၼႄၵၢင်ၸႂ်လႆႈ ၸွမ်းၼင်ႇၵၢၼ်မိူင်းဢၼ်ၸဝ်ႈၵဝ်ႇလႆႈၸႂ်လႆႈ လူၺ်ႈလွၵ်းလၢႆးငမ်းယဵၼ် ၸၢင်ႈတႅပ်းတတ်းပၼ်လႆႈဝႃႈ ၵေႃႉလႂ်ၽူႈလႂ် ထုၵ်ႇလီၸႂ်ႉတိုဝ်းဢႃႇၼႃႇဢမ်ႇၼၢတ်ႈ မီးသုၼ်ႇႁဵတ်းလႆႈၸိူင်ႉႁိုဝ် ၸိူဝ်းၼႆႉလႆႈ လူၺ်ႈၸႂ်ႉလွၵ်းလၢႆးငမ်းယဵၼ်။ သွင် ၵူၼ်းမိူင်းၸၢင်ႈလိူၵ်ႈတင်ႈလႆႈ လူင်ပွင်ၸိုင်ႈ တႃႇတေမႃးႁဵတ်းပၼ်ၽွၼ်းလီၸဝ်ႈၵဝ်ႇလႆႈ ဢမ်ႇၼၼ် တႃႇတူင်ႇဝူင်းၸဝ်ႈၵဝ်ႇသေ ၸၢင်ႈလိူၵ်ႈတင်ႈၽူႈတႅၼ်းၽွင်း ဢၼ်ၸဝ်ႈၵဝ်ႇၵဵၵ်ႈလႄႈ လႆႈၸႂ်လႆႈ။ သၢမ် ၵူၼ်းမိူင်းၸၢင်ႈလိူၵ်ႈတင်ႈၵေႃႉဢၼ်မေႃပူၵ်းပွင်ၵၢၼ် မေႃဢဝ်ပုၼ်ႈၽွၼ်းလႄႈ မေႃႁပ်ႉပုၼ်ႈၽွၼ်း ယွၼ်ႉဝႃႈၵူၼ်းမိူင်းမီးသုၼ်ႇပူတ်းၼႃႈတီႈဢႃႇၼႃႇ တႅၼ်းၽွင်းၵေႃႉဢၼ်ၸဝ်ႈၵဝ်ႇဢမ်ႇၵဵၵ်ႈဢမ်ႇလႆႈၸႂ်လႄႈ ၵေႃႉဢၼ်မီးလွင်ႈယုပ်ႈယွမ်းၵဵဝ်ႇလူၺ်ႈၵၢၼ်ဢဝ်ၼႃႈတီႈပုၼ်ႈၽွၼ်း။ သီႇ ၵူၼ်းမိူင်းၸၢင်ႈထတ်းသၢင်ၼႄလႆႈ လွင်ႈဝႃႈ ၵူၼ်းမိူင်းၵူၺ်းပဵၼ်ၸဝ်ႈၶွင်ဢႃႇၼႃႇၸိုင်ႈမိူင်း။ ႁႃႈ ၵူၼ်းမိူင်းၸၢင်ႈၼႄဢွၵ်ႇလႆႈၸႅင်ႈၸႅင်ႈလႅင်းလႅင်း လွင်ႈဝႃႈၸဝ်ႈၵဝ်ႇသူၼ်ၸႂ်ၼိူဝ်ပိူင်ပဵၼ်တီႇမူဝ်ႇၶရေႇသီႇလႄႈ ပိူင်ပဵၼ်ပၢင်လိူၵ်ႈတင်ႈမွၵ်ႈၵႃႈႁိုဝ်ၸိူဝ်းၼႆႉ။ ႁူၵ်း ၵူၼ်းမိူင်းၸၢင်ႈၶူင်သၢင်ႈလွင်ႈတၢင်းဢၼ်ပေႃႇပဵၼ်မႃး ၸွမ်းႁိမ်းႁွမ်းၸဝ်ႈၵဝ်ႇလႄႈ လွင်ႈဢၼ်လႆႈႁူပ်ႉထူပ်း လႆႈႁူပ်ႉႁၼ်ယူႇၵူႈဝၼ်းလႆႈ လူၺ်ႈၵၢၼ်ပၼ်ၵၢင်ၸႂ် တႃႇပဵၼ်မႃးဝၢၼ်ႈမိူင်းဢၼ်ၶိုၼ်ႈယႂ်ႇလႄႈ မီးလွင်ႈလွတ်ႈလႅဝ်းၸႅတ်ႈၸၢင်ႇတြႃးမၢၼ်ႇမႅၼ်ႈၼၼ်ႉ ယူႇတီႈပေႃႈမႄႈပီႈၼွင်ႉႁဝ်းၶႃႈသေ လိူၵ်ႈၵေႃႉပဵၼ်ၼေႃႇတႅၼ်းၽွင်း တႃႇမႃးပဵၼ်ၽူႈပူၵ်းပွင်ဝၢၼ်ႈမိူင်း တႅၼ်းၵူၼ်းမိူင်းယူႇယဝ်ႉ။ ၶေႃႈမုၼ်းဢၼ်ၼႆႉ ႁဝ်းၶႃႈလႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉ Peace Myanmar ယုမ်ႇယမ်ဝႃႈ တေပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉႁဝ်းၶႃႈယူႇၶႃႈဢေႃႈ။ သင်မီးတီႈၽိတ်းတီႈပိူင်ႈၼႆ ၶႅၼ်းတေႃႈပွႆႇဝၢင်းၶႂၢင်ႉပၼ် ဢမ်ႇၼၼ် ပၼ်ၶေႃႈမုၼ်းမႄးမႃးၼႂ်းလၢႆးၵၢၼ်ႁဝ်းၶႃႈလႆႈယူႇၶႃႈဢေႃႈ။ ႁူပ်ႉထူပ်းပၼ်ႁႅင်းႁဝ်းၶႃႈ လၢႆးၵၢၼ်ႁႅင်းၸႂ်ယိင်း ထႅင်ႈဝူင်ႈၼႃႈ။ တႃႇဝူင်ႈၼႆႉ ၶႃႈႁဝ်းၵွင်တိပ်ႉၵႅဝ်ႈ တေယွၼ်းမိူဝ်းၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ မွၼ်းမွၼ်းၶႃႈ။